လွၵ်းလၢႆးဢၼ်ၵူၼ်းၼႂ်းတူင်ႇဝူင်း ၸၢင်ႈႁဵတ်းသၢင်ႈ တႃႇၵိုတ်းယိုတ်းလွင်ႈၵႃႉၶၢႆၵူၼ်း။ ၶေႃႈ 1 ပိုၼ်ၽႄႈပၼ်တၢင်းႁူႉၼႂ်းတူင်ႇဝူင်း ၵဵဝ်ႇလူၺ်ႈလွင်ႈၵႃႉၶၢႆၵူၼ်း ဢၼ်ဝႃႈၼၼ်ႉပဵၼ်သင်။ သွၼ်ပၼ်ပႃးဝႃႈ ၵူၼ်းဢၼ်မီးၽၢင်ႁၢင်ႈမဵဝ်းလႂ် ၶဝ်ႈၶႂၢင်ႇပဵၼ်ၵူၼ်းၵႃႉၶၢႆၵူၼ်း။ လွင်ႈပၼ်တၢင်းႁူႉၼႆႉ ပဵၼ်လွင်ႈပိုၼ်ႉထၢၼ် တီႈတေႁူႉလႆႈဝႃႈ ၽႂ်တေၸၢင်ႈၺႃးထုၵ်ႇပဵၼ်ယိူဝ်ႇၼႆသေ ၸၢင်ႈၸွႆႈထႅမ်ပၼ်လႆႈၼႆယဝ်ႉ။ ၶေႃႈ 2 ၵေႃႉပဵၼ်ပေႃႈမႄႈလႄႈ ၵူၼ်းလုမ်းလႃးတူၺ်းထိုင်လုၵ်ႈဢွၼ်ႇၼၼ်ႉ ထုၵ်ႇလီလဵပ်ႈႁဵၼ်းႁူႉပွင်ႇၸႂ် လွင်ႈၵူၼ်းၵႃႉၶၢႆၵူၼ်းၶဝ် ၵဵဝ်ႇၶဝ်ႈႁႃၵူၼ်းလူၺ်ႈလွၵ်းလၢႆးမဵဝ်းလႂ် ၸႂ်ႉလွၵ်းလၢႆးႁပ်ႉၵူၼ်းၼုမ်ႇႁဵတ်းၵၢၼ်မဵဝ်းႁိုဝ်လႄႈ ထုၵ်ႇလီႁူႉပႃးဝႃႈ ၽွင်းထူပ်းဝႆႉလွင်ႈငဝ်းလၢႆးဢၼ်ၸၢင်ႈမီးၽေးၶဵၼ်ၼၼ်ႉ တေလႆႈယွၼ်းတၢင်းၸွႆႈထႅမ်တီႈၽႂ်ၸိူဝ်းၼႆႉ။ ၶေႃႈ 3 ပၼ်ႁႅင်းႁႂ်ႈႁူင်းႁဵၼ်းၽိူမ်ႉထႅမ်ပၢႆးလၵ်းသုတ်ႇၵၢၼ်သွၼ် ၵဵဝ်ႇလူၺ်ႈလွင်ႈၵႃႉၶၢႆၵူၼ်း ဢိၵ်ႇတင်း တၵ်းလႆႈမူၼ်ႉမႄး ႁဵတ်းၸွမ်းပိူင် တႃႇတေပၵ်းတႃပႂ်ႉတူၺ်းလႄႈ တၢင်ႇလၢႆးငၢၼ်း ၸင်ႇႁၼ်ၽၢင်ႁၢင်ႈၵူၼ်းၵႃႉၶၢႆၵူၼ်း ဢမ်ႇၼၼ် တႃႇတေၶိုၼ်းတူဝ်ႈတွပ်ႇၸွႆႈထႅမ်ပၼ် ၵူၼ်းဢၼ်ထုၵ်ႇၺႃးပဵၼ်ယိူဝ်ႇ။ ၶေႃႈ 4 ၵူၼ်းၼုမ်ႇထုၵ်ႇလီလဵပ်ႈႁဵၼ်းႁူႉ လွင်ႈတႃႇႁူႉၶိုတ်းတၼ်း သၢႆငၢႆငဝ်းလၢႆး ၵူၼ်းၸိူဝ်းႁဵတ်းလွင်ႈၵႃႉၶၢႆၵူၼ်းၶဝ်လႄႈ မေႃႁႃလွၵ်းလၢႆးတႃႇဢဝ်တူဝ်လွတ်ႈ ၽွင်းထူပ်းဝႆႉငဝ်းလၢႆးဢၼ်တေၸၢင်ႈထုၵ်ႇပဵၼ်ယိူဝ်ႇလႄႈ မေႃႁူႉဝႃႈတေၸၢင်ႈယွၼ်းတၢင်းၸွႆႈထႅမ်တီႈၽႂ်လႂ်ၸိူဝ်းၼၼ်ႉပႃး။ ၶေႃႈ 5 ၸတ်းႁဵတ်းပၢင်ဢုပ်ႇဢူဝ်းၼႂ်းဢိူင်ႇၼႂ်းဝၢၼ်ႈ ၽိတ်ႈမွၵ်ႇၵေႃႉပဵၼ်ပေႃႈမႄႈလုၵ်ႈဢွၼ်ႇ ၶူးသွၼ်မေႃသွၼ် ၵူၼ်းၼႂ်းဝၢၼ်ႈမႃးဢုပ်ႇဢူဝ်းလႅၵ်ႈလၢႆႈၸွမ်း ထုၵ်ႇလီဢုပ်ႇဢူဝ်းပႃး လွင်ႈႁႂ်ႈၵူႈၵေႃႉၼပ်ႉယမ်ႁဵတ်းၸွမ်းမၢႆမီႈ တွၼ်ႈတႃႇတေႁႄႉၵင်ႈပၼ်လုၵ်ႈဢွၼ်ႇ ႁႂ်ႈမီးဢွင်ႈတီႈယူႇတၢၼ်းသဝ်းတီႈႁူမ်ႇလူမ်ႈ။ ၶေႃႈ 6 လွင်ႈႁူမ်ႈမိုဝ်းၵူၼ်းၼႂ်းတူင်ႇဝူင်း။ ၵူၼ်းၼႂ်းတူင်ႇဝူင်းထုၵ်ႇလီ ၸတ်းႁဵတ်းပၢင်ပၼ်တၢင်းႁူႉလႄႈ ပၢင်ဢုပ်ႇဢူဝ်းလႅၵ်ႈလၢႆႈတၢင်းႁူႉ ၸွမ်းၸုမ်းဢူၺ်းလီသၢၼ်ၶတ်းလွင်ႈၵႃႉၶၢႆၵူၼ်း ဢမ်ႇၼၼ် ၸုမ်းၵမ်ႉထႅမ်ပၼ် ၵူၼ်းဢၼ်ထုၵ်ႇၺႃးၵႃႉၶၢႆၼႂ်းပိုၼ်ႉတီႈၸိူဝ်းၼၼ်ႉ။ ၶေႃႈ 7 ပဵၼ်ၽူႈမီးၸေႇတၼႃႇသေ ၵမ်ႉထႅမ်ပၼ်ၼႂ်းတူင်ႇဝူင်း တွင်ႈထၢမ်တီႈၸုမ်းဢူၺ်းလီ သၢၼ်ၶတ်းလွင်ႈၵႃႉၶၢႆၵူၼ်း ဢမ်ႇၼၼ် ၸုမ်းတီႈၸွႆႈထႅမ်ပၼ်ဝႆႉ ၼႂ်းတူင်ႇဝူင်းၸဝ်ႈၵဝ်ႇၼၼ်ႉဝႃႈ ၸွင်ႇၸဝ်ႈၵဝ်ႇတေၸၢင်ႈၸွႆႈထႅမ်သင်ပၼ်တီႈၸုမ်းလႂ်။ မၢင်ပွၵ်ႈမႃး ၸုမ်းဢူၺ်းလီသၢၼ်ၶတ်းလွင်ႈၵႃႉၶၢႆၵူၼ်းၼၼ်ႉ လူဝ်ႇၵူၼ်းၸွႆႈထႅမ်လႄႈ ၸဝ်ႈၵဝ်ႇၸၢင်ႈၸွႆႈထႅမ်ပၼ် လွင်ႈၸတ်းပၼ်ပၢင်လႅၵ်ႈလၢႆႈတၢင်းႁူႉၼႂ်းတူင်ႇဝူင်းလႆႈ။ ၶေႃႈ 8 ႁူႉဝႃႈတူဝ်ၵဝ်ႇတေလႆႈႁဵတ်းသင်သင်လႄႈ ထုၵ်ႇလီလႆႈၵပ်းသိုပ်ႇၽႂ် တႃႇတၢင်ႇလၢႆးငၢၼ်းလွင်ႈၵႃႉၶၢႆၵူၼ်း ၼႄပၼ်ပႃးၶိူင်ႈမိုဝ်း ဢမ်ႇၼၼ် ၶေႃႈမုၼ်းတီႈၵပ်းသိုပ်ႇ တႃႇယွၼ်းတၢင်းၸွႆႈထႅမ် တီႈၵူၼ်းၼႂ်းတူင်ႇဝူင်း ၽွင်းၸတ်းႁဵတ်းပၢင်ဢုပ်ႇဢူဝ်းလႅၵ်ႈလၢႆႈတၢင်းႁူႉ။ ၶေႃႈ 9 လွင်ႈတွတ်ႈၶႅပ်းၵၢင်ၸႂ်။ ၵူႈၵေႃႉထုၵ်ႇလီလႆႈသွၵ်ႈႁႃလဵပ်ႈႁဵၼ်းတူၺ်း ပိုၼ်းၵႅပ်ႈ ၵူၼ်းၵေႃႉဢၼ်ၸဝ်ႈၵဝ်ႇတေလိူၵ်ႈမႃးပဵၼ်ၽူႈတၢင်တူဝ် ဢွၼ်ႁူဝ်ၼႂ်းဢိူင်ႇၼႂ်းဝၢၼ်ႈၼၼ်ႉ ၸွင်ႇၶဝ်ပဵၼ်ၵူၼ်းဢၼ်တဵမ်ၸႂ်ၵမ်ႉၸွႆႈပၼ်လႄႈ မေႃဝႆႉလမ်ႇလွင်ႈၼိူဝ် ပၵ်းပိူင်မၢႆမီႈ တႃႇသၢၼ်ၶတ်းလွင်ႈၵႃႉၶၢႆၵူၼ်း။ လွင်ႈဝႆႉလမ်ႇလွင်ႈၼိူဝ် သုၼ်ႇလႆႈသုၼ်ႇပဵၼ်ၵူၼ်းၵေႃႈ ၸွင်ႇၶဝ်ဝႆႉၼမ်ႉၼၵ်းယူႇႁိုဝ် ၸႃႉၵႂႃႇၸိူဝ်းၼႆႉ။ ၶေႃႈ 10 ၸႂ်ႉတိုဝ်းၶိူင်ႈၸႂ်ႉၶူဝ်းတိုၼ်းဢွၼ်ႇလၢႆး တွၼ်ႈတႃႇပၼ်တၢင်းႁူႉ လွင်ႈၵႃႉၶၢႆၵူၼ်းလႄႈ သႂ်ႇပၼ်ပႃးၶိူင်ႈမၢႆ ႁႅတ်ႉသ်ထႅၵ်ႉ ၽွင်းပၼ်တၢင်းႁူႉၼိူဝ်ဢွၼ်ႇလၢႆး မိူၼ်ၼင်ႇ ႁႅတ်ႉသ်ထႅၵ်ႉ ၵိုတ်းယိုတ်းလွင်ႈၵႃႉၶၢႆၵူၼ်းလႄႈ ႁႅတ်ႉသ်ထႅၵ်ႉ တေလႆႈဢဝ်လွင်ႈလွတ်ႈလႅဝ်းမႃးဢွၼ်တၢင်း ၸႃႉၵႂႃႇၸိူဝ်းၼႆႉ။ တႃႇတိုၵ်းသူၼ်းႁႂ်ႈၵူႈၵေႃႉဝႆႉလွင်ႈလမ်ႇလွင်ႈၼိူဝ် လွင်ႈႁႄႉၵင်ႈလွင်ႈၵႃႉၶၢႆၵူၼ်း။ လွင်ႈတူင်ႉၼိုင်ၵူႈဢၼ်ဢၼ် ဢၼ်ၵူႈၵေႃႉလႆႈၶတ်းၸႂ်ႁဵတ်းသၢင်ႈၼၼ်ႉ ဢမ်ႇဝႃႈတေပဵၼ်လွင်ႈလဵၵ်ႉလဵၵ်ႉၵူၺ်းၵေႃႈ ၸၢင်ႈပဵၼ်တိုဝ်ႉတၢင်းတႃႇမီးမႃးလွင်ႈလႅၵ်ႈလၢႆႈလႆႈယူႇ။ ၵွပ်ႈၼႆ ႁဝ်းၶႃႈမႃးႁူမ်ႈမိုဝ်းသုၵ်ႉမၼ်ႈ တႃႇလွင်ႈသုၼ်ႇလႆႈၵူၼ်းၸွမ်းၵၼ်ၶႃႈ။ သင်ႁူမ်ႈမိုဝ်းၵၼ်ၸိုင် တေၸၢင်ႈၵမ်ႉၸွႆႈႁႂ်ႈၵူႈၵေႃႉ မီးဢွင်ႈတီႈယူႇတၢၼ်းသဝ်း လူၺ်ႈၵႂၢင်ႈယၢၼ်လွင်ႈ ဢဝ်ၼမ်ႉယၢတ်ႇၼမ်ႉတွၼ်းၼိူဝ်ၵေႃႉၼိုင်ႈလႄႈၵေႃႉၼိုင်ႈလႆႈၼႆယဝ်ႉ။